မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 30 လိူၼ်ထူၼ်ႈ 6 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တၢင်းၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းပွင်ၸူႉယၢင်းလႅင် ထူဝ်းသိုၵ်းၶဝ်ႈတိုၵ်းတပ်ႉပႂ်ႉယၢမ်းသိုၵ်းမၢၼ်ႈ ဢၼ်မီးဝႆႉတီႈမိူင်းပၢႆး ၼႂ်းၸႄႈဝဵင်းလွႆၶေႃး တီႉၺွပ်းလႆႈတူဝ်လိပ်းသိုၵ်းမၢၼ်ႈ လႄႈတင်းမၢၵ်ႇမိုဝ်းၸိုၼ်းယၢမ်း ၶွင်ႇသီႇသိုၵ်းမၢၼ်ႈၶဝ်တင်းၼမ်ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေလႄႈ တင်းထႅင်ႈလၢႆႁူဝ်ၶေႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ တပ်ႉသိုၵ်းပွင်ၸူႉယၢင်းလႅင်ၶဝ် လႆႈၶဝ်ႈတိုၵ်းတပ်ႉပႂ်ႉယၢမ်းသိုၵ်းမၢၼ်ႈ ဢၼ်မီးဝႆႉတီႈမိူင်းပၢႆး ဝဵင်းလွႆၶေႃး လႅၼ်လိၼ်ၸပ်းမိူင်းတႆး မိူင်းယၢင်းလႅင် တီႉၺွပ်းလႆႈတူဝ်လိပ်းသိုၵ်းမၢၼ်ႈၵမ်ႈၽွင်ႈ လႄႈ မၢၵ်ႇမိုဝ်းၸိုၼ်းယၢမ်း လႆႈႁူႉၸွမ်းၼင်ႇၼႆၼႆၶႃႈ။ တႄႇၼႂ်းဝၼ်းထီႉ 28 လိူၼ်ထူၼ်ႈ 6 2026 တႄႇၶၢဝ်းယၢမ်းၵၢင်ၼႂ် မွၵ်ႈ 4 မူင်း 30 မိၼိတ်ႉၼႆႉၼေႃႈ ထိုင်ၶၢဝ်းယၢမ်းဝၢႆးဝၼ်းၼၼ်ႉ တပ်ႉႁူမ်ႈပွင်သိုၵ်းလုၵ်ႉၽိုၼ်ႉယၢင်းလႅင် JOC ၼႆႉၶႃႈ လႆႈၶဝ်ႈတိုၵ်းတပ်ႉပႂ်ႉယၢမ်းသိုၵ်းမၢၼ်ႈ ဢၼ်မီးတီႈၼႂ်းၵႄႈဝဵင်းလွႆၶေႃး လႄႈ မိူင်းပၢႆးၼႆႉၶႃႈ။ ၽူႈမီးပုၼ်ႈၽွၼ်းတပ်ႉသိုၵ်းၵႅတ်ႇၶႄမိူင်းပၢႆး လၢတ်ႈဝႆႉတၢင်းသိုဝ်ႇၶၢဝ်ႇမၢၼ်ႈၶဝ်ဝႃႈ ယွၼ်ႉသိုၵ်းမၢၼ်ႈၶဝ် ၶဝ်ႈပၵ်းတပ်ႉႁူမ်ႇငမ်းဝႆႉလႄႈ ၸင်ႇလႆႈၽဵဝ်ႈပႅတ်ႈတပ်ႉၶဝ်ၶႃႈဢေႃႈ လၢတ်ႈၼႄၼင်ႇၼႆ။ တပ်ႉပႂ်ႉယၢမ်းၼႆႉတႄႉၵေႃႈ ပဵၼ်တပ်ႉဢၼ်သိုၵ်းမၢၼ်ႈ ႁႅၼ်းႁွမ်ႁႅင်းသိုၵ်းဝႆႉ တႃႇထူဝ်းသိုၵ်းၸူးဝဵင်းၼမ်ႉမႄႈၶုၼ်ႇ ၸႄႈဝဵင်းတီႈမူၵ်းသိူဝ်ၼႆႉၶႃႈ။ သိုပ်ႇလၢတ်ႈပႃးထႅင်ႈဝႃႈ ပဵၼ်ပၢင်တိုၵ်းတီႈမိူင်းပၢႆး လႄႈ ၽြႃးၽိူၵ်ႇ သိမ်းလႆႈတပ်ႉမၢၼ်ႈၵမ်ႈၽွင်ႈ ၽၢႆႇသိုၵ်းမၢၼ်ႈမၢတ်ႇၸဵပ်းၼမ်သေလႄႈ လႆႈထွႆသၢႆသိုၵ်းၶဝ်မိူဝ်းၶိုၼ်းယူႇ သိမ်းလႆႈၶိူင်ႈၵွင်ႈၵၢင်ႇၵမ်ႈၽွင်ႈ လႄႈ တူဝ်လိပ်းသိုၵ်းမၢၼ်ႈသွင်ၵေႃႉၼႆၶႃႈ။ လိူဝ်သေၼၼ်ႉၵေႃႈ တပ်ႉသိုၵ်းယၢင်းလႅင်ၵေႃႈ မီးလွင်ႈမၢတ်ႇၸဵပ်းၵမ်ႈၽွင်ႈယူႇ ၼႆ တၢင်းသိုဝ်ႇၶၢဝ်ႇဢၼ်ပၼ်ႁႅင်းသိုၵ်းမၢၼ်ႈၶဝ်ၵမ်ႈၽွင်ႈၵေႃႈ ပိုၼ်ၽၢဝ်ႇဝႃႈ ပဵၼ်ပၢင်တိုၵ်းၸွမ်းႁိမ်းႁွမ်းဝၢၼ်ႈ ဝႃႇလီႇသူႇပလၢႆႇ ဝၢၼ်ႈၽြႃးၽိူၵ်ႇ လႄႈ ဝၢၼ်ႈၽြႃးလႅင် ၸိူဝ်းၼႆႉၼႆၶႃႈ။ ယွၼ်ႉသိုၵ်းမၢၼ်ႈထူဝ်းသိုၵ်းလႄႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 5 2026 လႄႈ တင်းၼႂ်းဝၼ်းထီႉ 19 လိူၼ်ထူၼ်ႈ 6 2026 ၼႆႉ သိုၵ်းယၢင်းလႅင် လႄႈ တင်းသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းမၢၼ်ႈလူႉတၢႆ 19 ၵေႃႉ တီႉၺွပ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသိုၵ်းမၢၼ်ႈၶဝ်ၵမ်ႈၽွင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလၢႆးပၢင်တိုၵ်းၼႆႉၼေႃႈ ၸွမ်းလႅၼ်လိၼ်ၸပ်းမိူင်းတႆး လႄႈ မိူင်းယၢင်းလႅင်ၼႆၶႃႈ။ သိုပ်ႇသေၼႆႉၼႆၶႃႈၼေႃႈ ႁဝ်းၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း သိုၵ်းဝႃႉလႆႈပၼ်တၢမ်ႇတၢႆ ၽူႈၸၢႆးၵေႃႉၼိုင်ႈ ဢၼ်ဢဝ်မႄႈၸဝ်ႈၵဝ်ႇတၢႆၼႆၶႃႈ။ လွင်ႈၼႆႉ တၢင်းသိုဝ်ႇၶၢဝ်ႇဝႃႉၼိဝ်းလႅၼ်းၶဝ် တႅမ်ႈမွၵ်ႇဝႃႈ လုမ်းတြႃးတၢင်းသိုၵ်းဝႃႉ UWSA လႆႈပၼ်တၢမ်ႇတၢႆ ၽူႈၸၢႆးၵေႃႉၼိုင်ႈၼႆၼေႃႈ ၵွၼ်ႇၶႃႈႁႅမ်မႄႈၸဝ်ႈၵဝ်ႇ ဢႃႇယု 80 ပီပၢႆ လႆႈတၢႆၶိုၼ်းတီႈဝဵင်းၼမ်ႉတိုၵ်း ၸႄႈတွၼ်ႈႁူဝ်ပၢင်ႇ မိူင်းတႆးပွတ်းႁွင်ႇၼႆၶႃႈ။ ၽူႈၸၢႆးၵေႃႉၺႃးသိုၵ်းဝႃႉပၼ်တၢမ်ႇတၢႆၼၼ်ႉ ပဵၼ်ၸၢဝ်းၶိူဝ်းၶႄႇၵူဝ်းၵၢင်ႉ ၸိုဝ်ႈႁွင်ႉဝႃႈ ပိင်းသုင်တိင်းၼႆႉ မၼ်းၸၢႆးလႆႈၽိတ်းမေႃးၵၼ်တင်းမႄႈၸဝ်ႈၵေးၸူးၸဝ်ႈၵဝ်ႇသေလႄႈ ၸင်ႇတီႉပူၼ်ႉပႅၼ် လႆႈဢဝ်တၢႆပႅတ်ႈၼႆၶႃႈ။ ပူၼ်ႉမႃး 3 လိူၼ်ၼၼ်ႉ မၼ်းၸၢႆးၽိတ်းမေႃးၵၼ်တင်းမႄႈ ယွၼ်ႉပိူဝ်ႈၵွပ်ႈလွင်ႈငိုၼ်းတွင်းသေလႄႈ လႆႈမတ်ႉတိၼ်မတ်ႉမိုဝ်းမႄႈမၼ်း ၸပ်းၵူႇၼွၼ်းယဝ်ႉ ပေႃႉႁႅမ်ထိုင်တၢႆၼႆၶႃႈၼေႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 6 2026 သိုၵ်းဝႃႉၸင်ႇလႆႈပၼ်တၢမ်ႇတၢႆမၼ်းၸၢႆးၵႂႃႇၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 2 လိူၼ်ထူၼ်ႈ 4 2026 ၼၼ်ႉၵေႃႈ လုမ်းတြႃးသိုၵ်းဝႃႉၶဝ် လႆႈပၼ်တၢမ်ႇတၢႆၽူႈၸၢႆးၵေႃႉၼိုင်ႈ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 3 2026 ၼၼ်ႉၵေႃႈ သိုၵ်းဝႃႉလႆႈပၼ်တၢမ်ႇတၢႆပႅတ်ႈထႅင်ႈ ၽူႈၸၢႆးၵေႃႉၼိုင်ႈ တေႃႇၼႃႈၵူၼ်းမိူင်းတင်းၼမ်ၼႆၶႃႈ။ ၵၢၼ်ပၼ်တၢမ်ႇတၢႆၵူၼ်းၼႂ်းဝၢၼ်ႈမိူင်းလႂ် ၼႂ်းလုမ်ႈၾႃႉ လၢႆလၢႆမိူင်း ဢွၼ်ၵၼ်သၢၼ်ၶတ်းသေတႃႉၵေႃႈ ၸုမ်းသိုၵ်းဝႃႉလႄႈ သိုၵ်းၶႄႇၵူဝ်းၵၢင်ႉၶဝ်တႄႉၵေႃႈ ၸႂ်ႉတိုဝ်းပိူင်ၼႆႉသေလႄႈ ၶႃႈႁႅမ်ပၼ်တၢမ်ႇတၢႆ ၽူႈမီးတၢင်းၽိတ်းမႃး ၶိူဝ်းၶိူဝ်းယႂ်ႇယႂ်ႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ တၢင်းၾၢႆႇတပ်ႉသိုၵ်းဝႃႉၶဝ် လႆႈပၼ်တၢမ်ႇတၢႆၼႆၼေႃႈ ဢၼ်ၶႃႈႁႅမ်မႄႈၸဝ်ႈၵဝ်ႇတၢႆၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၼႆၶႃႈ။ လိၼ်ၵူၼ်ႇတီႈမေႃႇသႅင်ၶဵဝ် ၽႃၵၢၼ်ႉၼၼ်ႉ ၵူၼ်းႁႃႇသႅင် လူႉတၢႆၵႂႃႇၸွမ်း မွၵ်ႈ 10 ၵေႃႉၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 27 လိူၼ်ထူၼ်ႈ 6 2026 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 11 မူင်းပၢႆ လိၼ်ၵူၼ်ႇတီႈမေႃႇသႅင်ၶဵဝ် ဝၢၼ်ႈၼမ်ႉမေႃႇ ဢိူင်ႇသိပ်းမူႇ ဝဵင်းၽႃၵၢၼ်ႉ မိူင်းၶၢင်ၼႆၼေႃႈ ပဵၼ်လွင်ႈလိၼ်ၵူၼ်ႇလႄႈ ၵူၼ်းၶုတ်းသႅင် မွၵ်ႈ 10 ၵေႃႉ လႆႈလူႉတၢႆႁၢႆလၢႆဝႆႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ VOA ဝႃႈ ၵွင်ၶီႈလိၼ်ၵဝ်ႇ တီႈၵုမ်ႇပၼီႇ တူဝ်းတဵင်းၼၼ်ႉ ၵူၼ်ႇၶဝ် ပဵၼ်ၶၢဝ်းယၢမ်းၵၢင်ၶိုၼ်းၼႆႉၶဝ် ၵူၼ်းႁႃႇသႅင် ဢၼ်လူႉႁၢႆၸွမ်းၶူၺ်လိၼ်ၼၼ်ႉ လၢႆၵေႃႉတႄႉတႄႉၼႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းလီလီၶႃႈ။ ငိၼ်းဝႃႈတႄႉၵေႃႈ တေမီးဢမ်ႇယွမ်းမွၵ်ႈ 10 ၵေႃႉၼႆၼႆၶႃႈဢေႃႈ။ ၶၢဝ်းယၢမ်းၵၢင်ၼႂ်ၼႆႉ ၼမ်ႉသမ်ႉၼွင်းမႃးထႅင်ႈလႄႈ ပႆႇၸၢင်ႈသွၵ်ႈႁႃလီလီၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈ လၢတ်ႈဝႃႈ ယၢမ်းလဵဝ်တႄႉၵေႃႈ ၶုတ်းႁၼ်လႆႈတူဝ်တၢႆၵူၼ်းသၢမ်ၵေႃႉၶႃႈ။ ၽၢႆႇၸွႆႈထႅမ်ၶဝ် ဢမ်ႇလိုဝ်ႈယင်ႉသေလႄႈ သိုပ်ႇၶူၼ်ႉႁႃယူႇတိၵ်းတိၵ်းၼႆၶႃႈ။ ယၢမ်းလဵဝ်ၼႆႉ ထိုင်မႃးၼႂ်းၶၢဝ်းႁိုဝ်ၶၢဝ်းၾူၼ်ယဝ်ႉလႄႈ ယွၼ်ႉပိူဝ်ႈၾူၼ်တူၵ်းၼမ်ႉၼွင်းသေလႄႈ ၵွင်ႈၶူၺ်လိၼ် ၸွမ်းမေႃသႅင် ၽႃႇၵၢၼ်ႉ ပၼ်ၽေးၶဵၼ် တေႃႇၵူၼ်းႁၢဝ်ႈႁႅင်း ၼႆသေတႃႉ ယွၼ်ႉပိူဝ်ႈ တႃႇၸိုၼ်ႈၶီး လွင်ႈၼုင်ႈတၢင်းဝႂ် မုင်းႁေႃႁိူၼ်းၸဝ်ႈၵဝ်ႇလႄႈ လႆႈဢွၼ်ၵၼ် ႁႃသႅင် ၼႂ်းၵႄႈၽေးတၢႆၼၼ်ႉယူႇၼႆၶႃႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 3 2026 ၶၢဝ်းယၢမ်းႁူဝ်ၶမ်ႈ 3 မူင်းၼၼ်ႉၵေႃႈ လုၵ်ႈသႅင်ၵဝ်ႇ ၸိင်ႇၸိင်ႇၵိၼ်း ၼႂ်းပွၵ်ႉမေႃႇၸီႇၸႃႇ ဝဵင်းၽႃႇၵၢၼ်ႉၼၼ်ႉ ၵူၼ်းလႄႈ ၵူၼ်းႁဵတ်းၵၢၼ် ၼႂ်းၶွမ်ႇပၼီႇ လူႉတၢႆၸွမ်း ႁႃႈၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 2 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 9 မူင်းၼၼ်ႉၵေႃႈ ၶူၺ်လိၼ် တီႈလုၵ်ႈသႅင်ၶဵဝ် ၵတေႇမေႃႇ ၽႃႇၵၢၼ်ႉ ၵူၼ်းလႄႈ ၵူၼ်းႁႃသႅင် လူႉတၢႆၸွမ်း 20 ၵေႃႉမိူၼ်ၵၼ်ၼႆၶႃႈ။ ၼႂ်းဝၼ်းထီႉ 23 လိူၼ်ထူၼ်ႈ 10 2025 ပူၼ်ႉမႃးၼႆႉၵေႃႈ ၶူၺ်လိၼ် တီႈမေႃသႅင်ပဢူဝ်း ဝၢၼ်ႈၼမ်ႉမေႃႇ ဢိူင်ႇသၢႆးတွင်ႇ ဝဵင်းၽႃႇၵၢၼ်ႉ ၵူၼ်းလႄႈ လူႉတၢႆၸွမ်း သွင်ၵေႃႉ မၢတ်ႇၸဵပ်းၵေႃႉၼိုင်ႈၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 10 2025 ၼၼ်ႉၵေႃႈ ၽူႈၸၢႆးၵေႃႉၼိုင်ႈ ၽွင်းတိုၵ်ႉၶုတ်းလုၵ်းယူႇ ၼႂ်းမေႃသႅင်ၵတေႇ ၽႃႇၵၢၼ်ႉၼၼ်ႉ တိၼ်လုတ်ႈပလၢတ်ႈ တူၵ်းလုၵ်းသႅင်လႄႈ လူႉတၢႆၵေႃႉၼိုင်ႈၼႆၶႃႈ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 10 2025 ၶူၺ်လိၼ် မေႃသႅင်ၶဵဝ် တီႈသယႃႇၵုင်း ဝၢၼ်ႈမေႃႇၸီႇၸႃႇ ၵူၼ်းပင်းလႄႈ လူႉတၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၼႆၶႃႈၼေႃႈ။ ၼႂ်းဝၼ်းထီႉ 21 လိူၼ်ထူၼ်ႈ 7 2025 ၵေႃႈ ၶူၺ်လိၼ် တီႈမေႃသႅင် ၸိင်ႇၸိင်ႇၵဵတ်ႉ ပႃႇဝႃႇၵျေႃး ၵူၼ်းလႄႈ ၵူၼ်းႁႃသႅင် လူႉတၢႆၸွမ်း 11 ၵေႃႉၼႆၶႃႈ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 6 2025 ၶူၺ်လိၼ် တီႈမေႃသႅင်ၶဵဝ် ဝၢၼ်ႈမေႃႇသႅၼ်ၵုင်းၼၼ်ႉၵေႃႈ ၵူၼ်းလႄႈ ၵူၼ်းႁႃသႅင် ၵေႃႉပီႈၼွင်ႉ လူႉတၢႆၸွမ်းၼႆၶႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 1 2025 ၼႆႉၵေႃႈ ထၢင်ၵုမ်ႇဢုင် တီႈမေႃသႅင်ၶဵဝ်ၵဝ်ႇ ဝၢၼ်ႈၸပေႃႉ ဢိူင်ႇသိူၵ်ႈမုၼ်ၼၼ်ႉ ၵူၼ်းလႄႈ လႆႈလူႉတၢႆၸွမ်း 30 ၵေႃႉၼႆၶႃႈၼေႃႈ။ ၼႂ်းဝၼ်းထီႉ 10 လိူၼ်ထူၼ်ႈ 11 2024 ပူၼ်ႉမႃးၼႆႉၵေႃႈ ၶူၺ်လိၼ် တီႈမေႃသႅင် ဢွင်ႇၸၢႆႇ ပွၵ်ႉဢွင်ႇသႃႇယႃႇ ဝၢၼ်ႈမေႃႇၸီႇၸႃႇ ၵူၼ်းလႄႈ ၵႃးတၢင်ႇလိၼ် သွင်လမ်းလႄႈ ၵူၼ်းႁႃသႅင် ဢမ်ႇယွမ်း 10 ၵေႃႉ ယၢတ်ႇတူၵ်းလူင်းၼႂ်းဢၢင်ႇၼမ်ႉ လူႉတၢႆၸွမ်းၼႆၶႃႈၼေႃႈ။ တေႃႈၼႂ်းပီ 2020 တေႃႇပေႃးထိုင်ၼႂ်းပီ 2024 ၼႆႉ ယွၼ်ႉၶူၺ်လိၼ် မေႃသႅင် ၽႃႇၵၢၼ်ႉ ၵူၼ်းလႄႈ ၵူၼ်းႁႃသႅင်ၼႆႉ လူႉတၢႆၸွမ်း တေမီးယူႇမွၵ်ႈ 300 ၵေႃႉၼႆၼေႃႈ။ ၸိူဝ်းဢမ်ႇႁူႉၸွမ်းသေၵေႃႈ တေမီးထႅင်ႈယူႇၼႆၶႃႈ။ ၸွမ်းမေႃသႅင် ၽႃႇၵၢၼ်ႉၼၼ်ႉ ယွၼ်ႉပိူဝ်ႈ ဢမ်ႇပႅတ်ႈၶူၺ်လိၼ် မႅၼ်ႈတီႈမႅၼ်ႈတၢင်း ၸွမ်းပၵ်းပိူင်လႄႈ သင်လိူဝ်ၼၼ်ႉ ယွၼ်ႉၵၢၼ်ၶုတ်းသႅင်ၶဵဝ်ၼမ်မႃးသေလႄႈ ၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈၶဝ် ဢမ်ႇသိမ်းသိင်ႇဝႅတ်ႉလွမ်ႉ လႆႈပႃးလႄႈ ၶူၺ်လိၼ် ၸင်ႇလႆႈၵူၼ်းလႄႈ မီးၵူၼ်းလူႉတၢႆၸွမ်းယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တီႈၽႃႇၵၢၼ်ႉၼႆႉၼေႃႈ။ မီးၵူၼ်းလူႉတၢႆၸွမ်း ဢမ်ႇယွမ်း 10 ၵေႃႉၼႆၶႃႈ ပၢတ်ႈၼႆႉၶႃႈၼႃႇ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၼႆၶႃႈ။ တၢင်းသိုၵ်းၶႄႇၵူဝ်းၵၢင်ႉ လၢတ်ႈဝႃႈ တေတိုတ်းပၼ်ယႃႈၼႆသေလႄႈ တီႉၺွပ်းၵူၼ်းမိူင်းၼႂ်းပိုၼ်ႉတီႈ ယဝ်ႉၵေႃႈ ၶိုၼ်းဢထမ်ႇမ ဢဝ်ၵႂႃႇႁဵတ်းသိုၵ်းမႂ်ႇၶဝ်ၼႆၶႃႈ။ ၽူႈၸၢႆးတႃႇသီႇၵေႃႉ ဢၼ်မီးတီႈၼႂ်းၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ထုၵ်ႇၺႃးတၢင်းသိုၵ်းၵူဝ်းၵၢင်ႉ ပၼ်လွင်ႈတၢင်းဝႃႈ တေတိုတ်းပၼ်ယႃႈမဝ်းၵမ်ၼႆသေလႄႈ လႆႈၺႃးသိုၵ်းၵူဝ်းၵၢင်ႉ ဢထမ်ႇမ ၵဵပ်းၵႂႃႇႁဵတ်းသိုၵ်းမႂ်ႇၶဝ်ၼႆၶႃႈ။ ပူၼ်ႉမႃးမိူဝ်ႈလိူၼ်မေႇ ပီ 2026 ၼၼ်ႉၼႆၼေႃႈ တၢင်းသိုၵ်းၵူဝ်းၵၢင်ႉ လၢတ်ႈဝႃႈ တေတိုတ်းပၼ်ယႃႈမဝ်းၵမ်ၼႆသေလႄႈ တီႉၺွပ်းၵူၼ်းမိူင်းၼႂ်းပိုၼ်ႉတီႈ တီႈဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈ ၵႂႃႇသီႇၵေႃႉ ၸိူဝ်းၶဝ်လႆႈထုၵ်ႇႁွင်ႉ ႁၢပ်ႇထၢမ်းၵၢၼ်သိုၵ်းသေလႄႈ ယၢမ်းလဵဝ်ၼႆႉ လႆႈပႂ်ႉလၢၼ်ႇၵူတ်ႇထတ်း သိုၵ်းၵူဝ်းၵၢင်ႉဝႆႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ယၢမ်းလဵဝ်ၼႆႉ ႁၼ်ၶဝ်ပႂ်ႉယူႇၸွမ်းၶႅပ်ႇဝဵင်းလႃႈသဵဝ်ႈၼၼ်ႉ ၶဝ်သႂ်ႇၶူဝ်းသိုၵ်းၵူဝ်းၵၢင်ႉ ပႃးတင်းၵွင်ႈတဵမ်ထူၼ်ႈၶဝ်။ မိူဝ်ႈၶဝ်မႃးႁွင်ႉၵႂႃႇၼၼ်ႉတႄႉၵေႃႈဝႃႈ တေၽႅတ်ႈပၼ်ယႃႈ ပေႃးတိုတ်းယဝ်ႉ တေပွႆႇပၼ်ၶိုၼ်းၼႆသေလႄႈ ပေႃႈမႄႈၵေႃႈ ယုမ်ႇၸႂ်ပၼ်ၸွမ်းၶဝ်။ ၵမ်းၼႆႉတႄႉၵေႃႈ ယဵၼ်းပဵၼ်သိုၵ်းသေယဝ်ႉ ဝႃႈၼႆၶႃႈ။ ၵူၼ်းဝၢၼ်ႈဢီႇၼၢႆး သီႇၵေႃႉၼႆႉတႄႉၵေႃႈ ထုၵ်ႇသိုၵ်းၵူဝ်းၵၢင်ႉ တီႉၺွပ်းၵႂႃႇ ၼႂ်းလိူၼ်မေႇၼၼ်ႉသေလႄႈ လၢတ်ႈဝႃႈ တေၽႅတ်ႈပၼ်ယႃႈမဝ်းၵမ် ၸင်ႇပွႆႇပၼ်ၶိုၼ်းၼႆယူႇၼႆၶႃႈ။ ၸိူဝ်းၶဝ်သီႇၵေႃႉၼႆႉ ပႆႇလွတ်ႈမႃးၶိုၼ်းၵူၺ်း ဢမ်ႇၵႃး လႆႈထုၵ်ႇသိုၵ်းၵူဝ်းၵၢင်ႉ ဢထမ်ႇမ ၵဵပ်းႁဵတ်းသိုၵ်းမႂ်ႇသေလႄႈ ယၢမ်းလဵဝ်ၼႆႉ လႆႈပႂ်ႉၵိၵ်ႉလၢၼ်ႇ သိုၵ်းၵူဝ်းၵၢင်ႉ ၸွမ်းဝၢၼ်ႈၶိူဝ်းၼိမ် ဢီႇၼၢႆး ၼမ်ႉပွင်ႈ ၶႅပ်ႇဝဵင်းလႃႈသဵဝ်ႈ ၸိူဝ်းၼႆႉယူႇၼႆၶႃႈ။ သိုၵ်းၵူဝ်းၵၢင်ႉၼႆႉ တၢင်းႁဵတ်းလႄႈတၢင်းလၢတ်ႈၶဝ် ဢမ်ႇမိူၼ်ၵၼ်ၶႃႈ။ လူလၢႆလွင်ႈယုမ်ႇယမ်တမ်းၸႂ် ဢၼ်ၵူၼ်းမိူင်းမီးၼိူဝ်ၶဝ် လွင်ႈႁဵတ်းၶဝ်ၼႆႉ ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 21 လိူၼ်ထူၼ်ႈ 4 2026 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ ၵူတ်ႇထတ်းတီႉၺွပ်း ၵူၼ်းဢွၵ်ႇၶၢဝ်းတၢင်းလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဝၢၼ်ႈတွင်ႇတလွင်ႇ ဝၢၼ်ႈၵုင်း 10 လၵ်း ဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈ တႃႇ 70 ၵေႃႉပၢႆၼႆၶႃႈ။ ၵူၼ်းထုၵ်ႇတီႉၺွပ်းၸိူဝ်းၼၼ်ႉ လႆႈထုၵ်ႇသူင်ႇတူဝ်ၸူးဝဵင်းသႅၼ်ဝီ တႃႇႁဵတ်းသိုၵ်းၵမ်းသိုဝ်ႈသေလႄႈ ၵမ်ႈၽွင်ႈၼႆႉၵေႃႈ ပွႆႇပၼ်ၶိုၼ်းယူႇသေ ၵမ်ႈၼမ်တႄႉၵေႃႈ လႆႈၺႃးႁဵတ်းသိုၵ်းၵူဝ်းၵၢင်ႉၵႂႃႇၼႆၶႃႈ။ ဝၢႆးသေပၢင်တိုၵ်း 1027 ယဝ်ႉ ၼႂ်းၼႃႈလိၼ်ၽွင်းငမ်းသိုၵ်းၵူဝ်းၵၢင်ႉၶဝ်ၼၼ်ႉ ၼွၵ်ႈလိူဝ်သေၸၢဝ်းၶိူဝ်းၵူဝ်းၵၢင်ႉယဝ်ႉ ၶဝ်လႆႈၵဵပ်းၵူႈၸၢဝ်းၶိူဝ်း ၶဝ်ႈႁဵတ်းသိုၵ်းၶဝ်သေ သင်ၸိူဝ်ႉဝႃႈ ၽႂ်ၵေႃႉလႂ်ပၢႆႈသိုၵ်းၵေႃႈ ၶိုၼ်းၸွမ်းၺွပ်းဢဝ်ၵေႃႉပဵၼ်ပေႃႈမႄႈၶဝ် ၶဝ်ႈတႅၼ်း ၶဝ်ႈႁဵတ်းသိုၵ်းတႅၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင်သိုၵ်းၵူဝ်းၵၢင်ႉ တီႈၼႂ်းၸႄႈဝဵင်းလႃႈသဵဝ်ႈၼႆႉၼေႃႈ။ လၢတ်ႈလႆႈဝႃႈ တေၺွပ်းၵႂႃႇ ၽႅတ်ႇပၼ်ယႃႈမဝ်းၵမ်ၼႆႉ ဢူၺ်းၵႃႈ သမ်ႉၺွပ်းၵႂႃႇႁဵတ်းသိုၵ်းၼႆႉၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေ ၶႃႈၸၢႆးၵေႃႈ လႆႈမႃးသူင်ႇၶႃႈ။